မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽွင်းတၢင်ၶႄႇ ဢၼ်မီးတီႈမိူင်းၶႅမ်ႇပူဝ်းတီးယႃးၼၼ်ႉ လႆႈတႅမ်ႈတၢင်ႇလၢတ်ႈဝႃႈ တေၵမ်ႉထႅမ်ပၼ်ႁႅင်းၶႅမ်ႇပူဝ်းတီးယႃးၼႆၶႃႈ။ လိူဝ်သေၼၼ်ႉၶႃႈၼႆၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ တေမႃးတွပ်ႇ တေမႃးဢၢၼ်ႇ တေမႃးဢုပ်ႇဢူဝ်းၸွမ်း တၢင်းႁၼ်ထိုင် တီႈဢၼ်ပီႈၼွင်ႉႁဝ်းၶႃႈ လႆႈတႅမ်ႈတၢင်ႇမႃး လႆႈၸိူဝ်းၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ၼႆႉ ဝၢင်ဝိၼ်ပိၼ်ႇ ၽွင်းတၢင်ၶႄႇ ဢၼ်မီးတီႈမိူင်းၶႅမ်ႇပူဝ်းတီးယႃး လႆႈတႅမ်ႈတၢင်ႇၶေႃႈၵႂၢမ်းလၢတ်ႈဝႃႈ ၶႄႇပၼ်ႁႅင်းဢီးၶႅမ်ႇပူဝ်းတီးယႃး ၼင်ႇမၼ်ႈၵိုမ်း ၼႂ်းတွၼ်ႈၶွင်ၵၢၼ်ၵႅတ်ႇၵင်ႈဝၢၼ်ႈမိူင်းတူဝ်ၸဝ်ႈၵဝ်ႇ။ ပေႃးယဝ်ႉၵေႃႈ တေၸွႆႈထႅမ်ၼႂ်းတွၼ်ႈၶွင်ၵၢၼ်ပူၵ်းပွင် လႄႈ တေပဵၼ်ႁုၼ်ႈသုၼ်ႇတီႈယုမ်ႇယမ်လႆႈ ၼႂ်းတွၼ်ႈၶွင်ၵၢၼ်ပူၵ်းပွင်ၶႅမ်ႇပူဝ်းတီးယႃးၼႆၶႃႈ။ ဝၢႆးလင်သေ လႆႈတႅမ်ႈတၢင်ႇၶေႃႈၵႂၢမ်းၵႂႃႇၸိူင်ႉၼင်ႇၼႆယဝ်ႉၼႆ မီးပီႈၼွင်ႉၵူၼ်းထႆးၶႃႈၼေႃႈ တင်းၼမ်တင်းလၢႆ လႆႈဢွၼ်ၵၼ်ၵႂႃႇတႅမ်ႈပၼ်တၢင်းႁၼ်ထိုင် ၶွမ်းမႅၼ်ႉ တီႈၼႂ်းၽဵတ်ႉၼၼ်ႉ တင်းၼမ်တင်းလၢႆၼႆၶႃႈဢေႃႈ။ မၢင်ၸိူဝ်းၼႆႉၵေႃႈ ၵႂႃႇတႅမ်ႈဝႃႈ ၵွၼ်ႇတီႈတေလၢတ်ႈၸိူင်ႉၼင်ႇၼႆၼႆႉ မၼ်ႈၸႂ်ယဝ်ႉႁႃႉဝႃႈ ၽူႈၼမ်းသုင်သုတ်း တီႈၼႂ်းမိူင်းၶႄႇၼႆႉ တေႁၼ်ၸွမ်း လွင်ႈဢၼ်တႅမ်ႈတၢင်ႇၸိူင်ႉၼင်ႇၼႆၼႆႉ ႁဵတ်းၼႆၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈပဵၼ်တီႈၼႂ်းဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃးၼႆႉ တူၺ်းၶေႃႈမုၼ်းတင်းသွင်ၽၢႆႇသွင်ၽၢႆႇယဝ်ႉႁႃႉ ႁဵတ်းၼႆၼႃႇၼေႃႈ။ ပိူၼ်ႈၵေႃႈၵႂႃႇတႅမ်ႈပၼ်တၢင်းႁၼ်ထိုင်။ မၢင်ၸိူဝ်းၵေႃႈဝႃႈ ယွၼ်ႉပိူဝ်ႈဝႃႈ ယူႇတီႈၼႂ်းမိူင်းၶႅမ်ႇပူဝ်းတီးယႃးလႄႈ လႆႈတႅမ်ႈတၢင်ႇၸိူင်ႉၼႆယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၽူႈၼမ်းၶႅမ်ႇပူဝ်းတီးယႃး သူမ်ပဵတ်ႉႁုၼ်းသဵၼ်း တေၸလမ် ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈ သမ်ႉမႃးတႅမ်ႈတၢင်ႇၸိူင်ႉၼႆ ဢၼ်တႄႉမၼ်းၼႆႉ ၽွင်းတၢင်ၼႆႉ လူဝ်ႇလႆႈယူႇပဵၼ်ၵၢင် ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ၶႄႇၼႆႉၵေႃႈ ပဵၼ်ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ပေႃးဝႃႈဢမ်ႇလႆႈႁပ်ႉတၢင်းႁၼ်ထိုင် လၢႆပႃႈလၢႆၽၢႆႇတႄႉ တႃႇတေမႃးတႅမ်ႈတၢင်ႇၸိူင်ႉၼႆတႄႉၵေႃႈ ဢမ်ႇပဵၼ်လႆႈယဝ်ႉ ဢမ်ႇၸၢင်ႈပဵၼ်လႆႈယဝ်ႉၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ၵၼ်ၵႂႃႇ ႁဵတ်းၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉ မၼ်းပဵၼ်ၶၢဝ်ႇပွတ်းပွတ်းဢွၼ်ႇၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းတင်းၼမ်တင်းလၢႆ သူၼ်ၸႂ်ယဝ်ႉၵေႃႈ ပၵ်းတႃတူၺ်းတႄႉတႄႉဝႃႈဝႃႈယဝ်ႉၼႆဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ၵေႃႈယွၼ်းၼွမ်းဢိတ်းၼိုင်ႈၶႃႈၼေႃႈ ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵေႃႈ လၢႆမိုဝ်ႉလၢႆဝၼ်းယဝ်ႉ ႁဵတ်းၸိူင်ႉၼႆဢေႃႈ။ သေလႄႈ ဢၼ်ပဵၼ်ႁိူၼ်းသီလႅင်ၼႆႉ မၼ်းမီးလွင်ႈၶွင်ႉၶမ်ၸိူင်ႉႁိုဝ်ၵေႃႈဢမ်ႇႁူႉၼႆ တၢင်းႁၼ်ထိုင်မၼ်းဢမ်ႇသျူဝ်းတင်းမူတ်းၼႆၶႃႈ။ ၵူၺ်းၵႃႈ ၶႃႈတေမႃးတူၺ်းၵႂႃႇ ပဵၼ်ၶလိပ်ႉပဵၼ်ၶလိပ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈသူင်ႇမႃးတီႈ ၼႂ်းတွၼ်ႈလၢႆးၵၢၼ် တီႈဝႃႈပူႇထဝ်ႈ 80 ပၢႆ ၶႂ်ႈလႆႈမေးၼႆၶႃႈၼေႃႈ။ ၺႃးလုၵ်ႈပွင်ႉဝႃႈ တေသူင်ႇၵႂႃႇတီႈႁူင်းၵူၼ်းထဝ်ႈ ႁဵတ်းၼႆၶႃႈၼႃႇ။ ၵေႃႈမီးပီႈႁဝ်းၶႃႈၼေႃႈ တႅမ်ႈမႃးသၢမ်ၵႂၢမ်းထၢမ်ၵမ်းလဵဝ်ၼႆၶႃႈၼေႃႈ။ သၢမ်တွၼ်ႈၵေႃႈ တႅမ်ႈမိူၼ်ၵၼ်မူတ်းၵူၺ်းၼႆၶႃႈ။ တႅမ်ႈမႃးလၢတ်ႈဝႃႈ သၢႆမွၵ်ႇႁွမ်ၼႆႉ ၶေႃႈၵႂၢမ်းမျၢၼ်ႇမႃႇၼႆႉ ၸပ်းသူပ်းလီၼႃႇၼေႃႈ။ ၵႆႉလၢတ်ႈၵျႃႉ ၸၢပ်ႈၸိူဝ်ႉမၢၼ်ႈယဝ်ႉ ၸင်ႇလႆႈလၢတ်ႈမျၢၼ်ႇမႃႇၼႆႉၼႆၶႃႈဝႃႈ။ ဢၼ်ၼႆႉ ပီႈႁဝ်းၶႃႈ ၶႂ်ႈဝႃႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးၶႂ်ႈပွင်ႇၸႂ်ၵႃႈႁိုဝ် ၼႂ်းတွၼ်ႈၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈႁဝ်းတေၶႂ်ႈယွၼ်းလၢတ်ႈၼႄဝႃႈ ပီႈၼွင်ႉႁႅင်းၵၢၼ် ၼႂ်းၶလိပ်ႉဝီႇတီႇဢူဝ်ႇၼႆႉၼေႃႈ မၼ်းၵေႃႈတေမီးပႃး ပီႈၼွင်ႉႁႅင်းၵၢၼ် တီႈၶဝ်ႁဵတ်းၵၢၼ်တီႈၼႂ်းမိူင်းထႆးၼႆႉၶႃႈၼေႃႈ။ မၼ်းတေမီးၶၢဝ်ႇသွင်တွၼ်ႈၼႆႉၼႆၶႃႈ။ ၶႃႈတေၶႂ်ႈယွၼ်းလၢတ်ႈဝႃႈ ပီႈၼွင်ႉႁႅင်းၵၢၼ်ၶႃႈၼေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆးၼေႃႈ ဢၼ်ယိပ်းဝႆႉပပ်ႉၶၢမ်ႈမိူင်း ဢၼ်ယိပ်းဝႆႉပပ်ႉႁႅင်းၵၢၼ် လႄႈၸိူဝ်းၼႆႉၼႆႉ ၼႂ်းၶၢဝ်ႇထႆး ပီႈၼွင်ႉၵူၼ်းထႆးၶဝ် ပိူၼ်ႈတိုၼ်းႁွင်ႉဝႃႈ ပဵၼ်ႁႅင်းၵၢၼ် ဢၼ်လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ မူတ်းယဝ်ႉၼႆၶႃႈၼေႃႈ။ ပိူၼ်ႈတိုၼ်းၸႂ်ႉထွႆႈၵႂၢမ်းဝႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈဢေႃႈ။ သေလႄႈ ပေႃးမိူၼ်ၸိူင်ႉၼင်ႇဝႃႈ ပိူၼ်ႈဢမ်ႇလႆႈတႅမ်ႈဝႆႉတႅၵ်ႇလႅင်းဝႃႈ ပဵၼ်ၵူၼ်းၶိူဝ်းသင်ၼႆ ႁဝ်းၶႃႈၵေႃႈဢမ်ႇႁူႉၶႃႈလူးၼေႃႈ ဝႃႈပိူၼ်ႈပဵၼ်ၵူၼ်းၶိူဝ်းဢီႈသင် ႁဵတ်းၼႆ ၸွင်ႇမႅၼ်ႈၶႃႈ။ ပိူၼ်ႈတႅမ်ႈဝႃႈ မျၢၼ်ႇမႃႇၼႆ ႁဝ်းၶႃႈၵေႃႈ ၵႃႈလႆႈဝႃႈ မျၢၼ်ႇမႃႇ ႁဵတ်းၸိူင်ႉၼႆၵူၺ်းၼႆၶႃႈ။ မျၢၼ်ႇမႃႇ ဢၼ်ဝႃႈၼႆႉ မၼ်းမီးတီႈပွင်ႇၵႂၢမ်းမၢႆဝႃႈ ပဵၼ်ၵူၼ်းဢၼ်လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ တင်းသဵင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ပေႃးဝႃႈလၢတ်ႈထွႆႈ ၶေႃႈၵႂၢမ်းတီႈဝႃႈ မျၢၼ်ႇမႃႇၼႆၼႆႉ ပီႈၼွင်ႉၶႃႈ မၢင်ၵေႃႉ တေၵႂႃႇၶဝ်ႈၸႂ်ဝႃႈ မၼ်းမၢႆထိုင်ဝႃႈပဵၼ် ၵူၼ်းၶိူဝ်းမၢၼ်ႈၵူၺ်းၼႆၶႃႈၼေႃႈ။ ဢၼ်တႄႉမၼ်းၼႆႉတႄႉၵေႃႈ ဢမ်ႇၸႂ်ႈၶႃႈၼႃႇ။ ၸွမ်းၼင်ႇဢၼ်တီႈၶႃႈႁဝ်းလႆႈလဵပ်ႈႁဵၼ်းၼႆႉ မိူင်းႁူမ်ႈတုမ်ၼႆႉ မၼ်းတေမီးယူႇၸဵတ်းတိူင်းလႄႈ ၸဵတ်းၸႄႈမိူင်းၶႃႈၼေႃႈ မႃးယူႇႁူမ်ႈႁွမ်းၸွမ်းၵၼ် ယဝ်ႉၵေႃႈႁွင်ႉဝႃႈ မိူင်းႁူမ်ႈတုမ်မျၢၼ်ႇမႃႇ ပဵၼ်မျၢၼ်ႇမႃႇၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵမ်ႈၼမ် ပိူၼ်ႈတေႁွင်ႉဝႃႈ ပႃးမႃးၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈတေ ႁွင်ႉဝႃႈ မျၢၼ်ႇမႃႇၼႆၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်း ၽူႈႁူႉၶႃႈ တီႈၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၼႆၵေႃႈ ၽိူမ်ႉထႅမ်မႃးလႆႈယူႇ ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ယဝ်ႉၵေႃႈ မီးပီႈႁဝ်းၶႃႈ ထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ သၢႆမွၵ်ႇႁွမ်ၼႆႉ သဵင်လႄႈတင်းၼႃႈတႃၼႆႉ ဢမ်ႇမိူၼ်ၵၼ်သေဢိတ်းၼႆၶႃႈဝႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း သဵင်တႄႉလီထွမ်ႇယူႇ ၼႃႈတႃတႄႉၵေႃႈ ဢမ်ႇပေႃးလီ မၢင်ၵေႃႉၵေႃႈတေဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ တေၶႂ်ႈယွၼ်းလၢတ်ႈဝႃႈ ၼႃႈတႃဢမ်ႇလီၵေႃႈ ၸႂ်လီယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈဝႃႈၼေႃႈ။ ယိၼ်းၸူမ်းတီႈလႆႈႁပ်ႉႁူႉၶၢဝ်ႇငၢဝ်းဢွၼ်ႇၼႆၶႃႈၼေႃႈ။ ဢေႃႈ ၼႆၵေႃႈ ယိၼ်းလီမိူၼ်ၵၼ်ၼႆၶႃႈ။ ဢေႃႈ ထႅင်ႈၵေႃႉၼိုင်ႈၵေႃႈ ပၼ်တၢင်းႁၼ်ထိုင်မႃးဝႃႈ သၽႃႇဝသိင်ႇဝႅတ်ႉလွမ်ႉ ၼႂ်းဝၼ်းမိူဝ်ႈၼႆႉၼႆၵေႃႈ လီလႆႈၾၢင်ႉတႄႉတႄႉယဝ်ႉၼႆၼေႃႈ။ ထႅင်ႈၵေႃႉၼိုင်ႈ ထၢမ်မႃးဝႃႈ တေလႆႈပၼ်ႁႅင်းၼၢင်းငၢမ်းသၢဝ်တႆး ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈပီႈၼွင်ႉၶႃႈ ၵႂႃႇတိတ်းတၢမ်းလႆႈၶႃႈၼေႃႈ တီႈၽဵတ်ႉ Miss Grand International ၼႆၶႃႈၼႃႇ။ ပေႃးဝႃႈပိူၼ်ႈမီးလွင်ႈတူင်ႉၼိုင်ၸိူင်ႉႁိုဝ် ပိူၼ်ႈၼႆႉၵေႃႈ တေပိုၼ်ၽႄႈတီႈၼၼ်ႈၼႆၶႃႈၼေႃႈ။ ပႃးၸဵမ်လွင်ႈသူင်ႇၶေႃႈၵႂၢမ်း သူင်ႇႁႅင်းၸႂ်ပၼ်ဝႃႈၸိူဝ်းၼႆႉၼႆၶႃႈဢေႃႈ။ မၢင်ၸိူဝ်းၵေႃႈ တေပႂ်ႉပၼ်ႁႅင်းယူႇၼႆၶႃႈၼေႃႈ။ လီတႄႉၶႃႈဢေႃႈ ပၼ်ဢဵၼ်ပၼ်ႁႅင်းၵၼ် ၵူၼ်းၵတ်ႉၶႅၼ်ႇၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ တေလႆႈဝႃႈ လႆႈဢွၵ်ႇမႃးၼမ်ႉၵတ်ႉ ၸိူဝ်းၼႆႉၼႆၶႃႈၼေႃႈ။ ႁဵတ်းႁႂ်ႈပိူၼ်ႈၼႆႉၵေႃႈ ယွင်ႈဢၢမ်း ဢူဝ်း ၵတ်ႉၶႅၼ်ႇၼႃႇၼေႃႈ ၼႆၶႃႈဝႃႈ။ သိုဝ်ႇထႆးလၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢွၵ်ႇၶၢဝ်ႇမၼ်းၼၢင်းၶႃႈၼႃႇ ၶျွင်ႈထႆး ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈထႅင်ႈ ၵဵဝ်ႇလူၺ်ႈလွင်ႈယႃႈယႃ။ ယႃႈယႃၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ယႃႈယႃ ဢၼ်တီႈမၼ်းၶဝ်သႂ်ႇသၢၼ် မၼ်းႁႅင်းၼႃႇပူၼ်ႉတီႈ မၼ်းပူၼ်ႉလိူဝ် ဢၼ်တီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ် တမ်းဝၢင်းဝႆႉ ႁဵတ်းၸိူင်ႉၼႆႁေလႄႈ မၼ်းၵေႃႈသမ်ႉၸၢင်ႈပဵၼ်ၽေး တေႃႇပၢႆးယူႇလီ ႁဵတ်းၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵတ်ႉၵႃႈဢမ်ႇပဵၼ်တႆးလႃႈၼေႃႈ ၼႆၶႃႈဝႃႈ ဢၼ်တီႈၵူၼ်းၼုမ်ႇ 10 ၵေႃႉၼၼ်ႉၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ မိူဝ်ႈလဵဝ်ၼႆႉတႄႉၵေႃႈ ပေႃးပဵၼ်လႆႈၶႃႈၼေႃႈ ႁဝ်းၶႃႈလူဝ်ႇမေႃယူႇမေႃၵိၼ်ၵူၺ်းယဝ်ႉၼႆၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ မၼ်းတေပႃးၵၼ်ယူႇယၢပ်ႇၵႂႃႇသဵင်ႈမူတ်းၼႆၶႃႈ။ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင် တီႈဢၼ်ၶႄႇၶပ်းၶိုင် တေၶိုၼ်ႈႁႃတီႈယူႇၼိူဝ်လိူၼ်ၼႆၶႃႈ။ ပီႈႁဝ်းၶႃႈတႅမ်ႈမႃးဝႃႈ ပေႃးပိူၼ်ႈၵႂႃႇၼွၵ်ႈလုမ်ႈၾႃႉယဝ်ႉ ၸၢဝ်းၶိူဝ်းႁဝ်း လူဝ်ႇဢုပ်ႉမိူင်းၵူၼ်းၵူၺ်းယဝ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးဝႃႈမၼ်းပဵၼ်မႃးၸိူင်ႉၼၼ်တႄႉၵေႃႈ တေလီယူႇၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး တႆးႁဝ်းတႄႉၵေႃႈ ဢမ်ႇလူဝ်ႇၵႂႃႇယဝ်ႉ ႁဝ်းလူဝ်ႇႁႂ်ႈၸဵဝ်းပိၼ်ႇ ဢေႃႈ ႁဝ်းလူဝ်ႇႁႂ်ႈၸဵဝ်းပဵၼ်ပၢင်တိုၵ်းၵမ်ႇၽႃႇပွၵ်ႈၵမ်းသၢမ်ၵူၺ်းယဝ်ႉၼႆၼေႃႈ။ ဝႃႈၼၼ်ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလူၵ်ႈလုမ်ႈၾႃႉၼႆႉ မၼ်းၵေႃႈဢမ်ႇၼႄႈဢမ်ႇၼွၼ်းၶႃႈၼေႃႈ။ တေပဵၼ်ႁိုဝ်မႃး ႁဝ်းၶႃႈၵေႃႈဢမ်ႇႁူႉ။ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈယူးရူပ်ႉၵေႃႈ မိူၼ်ႁၢင်ႈၶႂ်ႈသုၵ်းဝႆႉၶႃႈၼႄႈ။ ၶႃႈတိတ်းတၢမ်းၶၢဝ်ႇငၢဝ်းဢၼ်ၼႆႉမႃးၵေႃႈ လၢႆမိုဝ်ႉလၢႆဝၼ်းယဝ်ႉၶႃႈၼႃႇ။ ပေႃးႁဵၼ်းဝၼ်းဝၼ်း တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ။ ၸိူင်ႉၼႆၼေႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ တူၵ်းၸႂ်ၵၼ်ယူႇႁဵတ်းၼႆၼေႃႈ။ ယွၼ်ႉဢၼ်မိူဝ်ႈလဵဝ် တီႈၶဝ်ၺႃးယူႇၼႆႉၶႃႈ မၼ်းပဵၼ် ၶဝ်ႁွင်ႉဝႃႈ သၢႆပႃႇ ၸိူင်ႉၼႆ မိူၼ်ၼင်ႇ ၵၢၼ်ဢွၵ်ႇၶၢဝ်းတၢင်းၶႃႈၼေႃႈ တီႈႁိူဝ်းမိၼ်ၼႆႉၵေႃႈ မီးလွင်ႈၶွင်ႉၶမ်။ ပေႃးယဝ်ႉၵေႃႈ လူင်ပွင်ၸိုင်ႈၼႆႉ ပိူၼ်ႈၵေႃႈႁႂ်ႈၵူၼ်းမိူင်းၼႆႉ ၵႂႃႇထွၼ်ငိုၼ်းမႃး ႁႂ်ႈယိပ်းဝႆႉတူဝ်ငိုၼ်းႁဵတ်းၼႆၼႆႉ။ ပေႃးယဝ်ႉၵေႃႈ မီးထႅင်ႈလၢႆလၢႆမဵဝ်းၶႃႈ တေၶတ်းၸႂ်ၵဵပ်းႁွမ်တွမ်ၸူႉၶေႃႈမုၼ်းႁေၵေႃႈ တေမႃးၶႆႈၼႄပၼ်ပီႈၼွင်ႉၶႃႈႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။